မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်း တူဝ်ဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ လႄႈတင်း ဢိၵ်ႇပႃးထႅင်ႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈ ၼႂ်းလၢႆးၵၢၼ် ႁဵၼ်းသွၼ်လဝ်ႈလိၵ်ႈထႆးၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေၵႂႃႇ သရႃႇဢို လႄႈတင်း သရႃႇဢို ၼႆႉၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ၶႃႈလႆႈႁဵၼ်းၵႂႃႇယဝ်ႉ သရႃႇဢႃ သရႃႇဢႃ သရႃႇဢီ သရႃႇဢီ ၼႆႉၶႃႈၼေႃႈ။ မႃးၼႂ်းတွၼ်ႈၼႆႉၵေႃႈ ၶႃႈတေၵႂႃႇ သရႃႇဢို လႄႈတင်း သရႃႇဢို ၼႆႉၶႃႈၼေႃႈ။ သရႃႇဢို လႄႈ သရႃႇဢိုၼၼ်ႉ တေလႆႈသၵူတ်ႇၸိူင်ႉႁိုဝ် တေလႆႈပွင်တူဝ်ၸိူင်ႉႁိုဝ် ယဝ်ႉၵေႃႈ တီႈပွင်ႇဝႃႈသင်ၼႆ ႁဝ်းၶႃႈ ၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉၵေႃႈ တႅမ်ႈဝႆႉဝႃႈ ၽိုၵ်းဢၢၼ်ႇသၵူတ်ႇၶမ်း သရႃႇဢို ၼႆႉၶႃႈၼေႃႈ ပဵၼ်သဵင်ပွတ်းၼႆႉၶႃႈ။ ႁဝ်းၶႃႈတေဝႃႈၵႂႃႇၸွမ်းၵၼ်ၶႃႈၼေႃႈ။ ၵေႃ ဢို ၵို ၼႆႉၶႃႈၼေႃႈ ဢၼ်ၼၼ်ႉပဵၼ် ၵေႃၵႆႇၶႃႈၼေႃႈ။ ၵေႃ ဢို ၵို ၼႆႉၶႃႈ ပဵၼ်သဵင်ၵၢင်ၶႃႈၼေႃႈ။ တေႃ ဢို တို ၼႆႉၶႃႈ ဢၼ်ၼႆႉၵေႃႈပဵၼ်သဵင်ၵၢင်ၼႆႉၶႃႈၼေႃႈ။ ရေႃ ဢို ရိ ၼႆႉၶႃႈၼေႃႈ ဢၼ်ၼႆႉၵေႃႈပဵၼ်သဵင်တႅမ်ႇၼႆႉၶႃႈၼေႃႈ။ ရေႃ ဢို ရိ ၼႆႉၶႃႈ။ ထေႃ ဢို ထို ဢၼ်ၼႆႉၵေႃႈပဵၼ်သဵင်တႅမ်ႇၶႃႈၼေႃႈ။ ပေႃ ဢို ပို ၼႆႉ ပဵၼ်သဵင်ၵၢင်မိူၼ်ၵၼ်ၶႃႈၼေႃႈ။ မေႃ ဢို မို ၼႆႉၶႃႈ။ သေႃ ဢို သို ႁေႃ ဢို ႁို ဢေႃ ဢို ဢို ၼႆႉၶႃႈၼေႃႈ။ ဢၼ်ၼႆႉမၢင်တူဝ်ၵေႃႈတေပဵၼ်သဵင်ၵၢင် ၸွမ်းၼင်ႇႁဝ်းၶႃႈလႆႈႁဵၼ်းဝႆႉၼၼ်ႉၶႃႈၼေႃႈ ပဵၼ်သဵင်ၵၢင် ၶဝ်တေဢဝ်မႃးလေႃးလႄးၵၼ်ၼၼ်ႉၶႃႈၼေႃႈ။ သဵင်ၵၢင် သဵင်သုင် သဵင်တႅမ်ႇၼၼ်ႉၶႃႈၼေႃႈ။ ၶဝ်ဢဝ်မႃးလေႃးလႄးၵၼ်ၼႆႉ ပေႃးဝႃႈ မိူဝ်ႈၶႃႈၽိုၵ်းဢၢၼ်ႇၼၼ်ႉ ႁဝ်းၶႃႈတေလႆႈသတိၼိုင်ႈၼႆႉၶႃႈၼေႃႈ။ ပေႃးၶႃႈဢမ်ႇသတိၼႆႉ ၵမ်းတေၵႂႃႇဢွၵ်ႇသဵင်ၵၢင်ပႅတ်ႈမူတ်းၼၼ်ႉၶႃႈၼေႃႈ။ ဢွၵ်ႇသဵင်ၵၢင် သဵင်သုင်ပႅတ်ႈမူတ်းၼၼ်ႉၶႃႈၼေႃႈ။ မၼ်းၵေႃႈတေၽိတ်းပႅတ်ႈၼႆႉၶႃႈၼေႃႈ။ ၵေႃ ဢို ၵို ၼႆႉၶႃႈ။ တေႃ ဢို တို ရေႃ ဢို ရိ ရေႃ ဢို ရိ ၼႆႉၶႃႈၼေႃႈ။ ထေႃ ဢို ထို ပေႃ ဢို ပို မေႃ ဢို မို သေႃ ဢို သို ႁေႃ ဢို ႁို ဢေႃ ဢို ဢို ၼႆႉၶႃႈၼေႃႈ။ ဢၢၼ်ႇဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေၽိုၵ်းဢၢၼ်ႇၶမ်းသရႃႇဢို ၼႆႉၶႃႈၼေႃႈ။ ၼႂ်းမၼ်းမီးတူဝ်လဵဝ်ၼႆႉ မၼ်းပႆႇၸၢင်ႈဢွၵ်ႇသဵင်ၼႆႉၶႃႈၼေႃႈ။ ပေႃးမီးသွင်တူဝ် ၸင်ႇၵွႆႈဢွၵ်ႇသဵင်ၼႆႉၶႃႈၼေႃႈ။ မိူၼ်ၸိူင်ႉၼႆၶႃႈၼေႃႈ။ တေႃ ဢႃ တႃ ရေႃ ဢို ရိ တႃလို ၼႆႉၶႃႈၼေႃႈ။ တႃလို ၼႆႉၶႃႈ။ ၵူၺ်းၵႃႈ ဢၼ်ၼႆႉပဵၼ်သဵင်တႅမ်ႇၶႃႈၼေႃႈ။ ပေႃးဝႃႈတီႈတႄႉတႄႉတႄႉပဵၼ် လို ၵွပ်ႈသင်လႄႈ သမ်ႉဢွၵ်ႇလိုၶႃႈလႃႇၼႆၵေႃႈ ပေႃးဝႃႈမၼ်းဢွၵ်ႇၸွမ်းသဵင်တၢင်းၼႃႈၼႆႉၶႃႈၼေႃႈ။ သဵင်တၢင်းၼႃႈၼၼ်ႉပဵၼ်သဵင်ၵၢင်ၼၼ်ႉၶႃႈၼေႃႈ။ ဢၢၼ်ႇဝႃႈ တႃလို ၼႆႉၶႃႈၼေႃႈ။ ၸေႃ ဢႃ ၸႃ ဢေႃ ဢို ဢို ၸႃဢို ၼႆႉၵေႃႈ ပဵၼ်ႁဝ်းၶႂ်ႈၶဝ်ႈႁွင်ႈၼမ်ႉၼၼ်ႉၶႃႈၼေႃႈ။ ႁဝ်းၶႂ်ႈၶဝ်ႈႁွင်ႈၼမ်ႉႁွင်ႈၽၢႆၼႆႉၶႃႈၼေႃႈ။ တေၵႂႃႇၶဝ်ႈႁွင်ႈၼမ်ႉႁွင်ႈၽၢႆၼၼ်ႉၶႃႈၼေႃႈ။ ၸႃဢိုၵေႃႈ တေဢဝ်ၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေပွင်ႇၸႂ်ၵၼ်ယူႇၶႃႈၼေႃႈ။ ဢေႃ ဢို ဢို ၼေႃ ဢႃ ၼ ဢိုၼႃႇ ဢိုၼႃႇ ၼႆႉၶႃႈၼေႃႈ။ မေႃ ဢႃ မႃ ရေႃ ဢို ရိ မႃလို ၼႆႉၶႃႈၼေႃႈ။ မႃလိုၵေႃႈ မၼ်းၸင်ႇတေမႃးႁႃႉ ၼႆႉၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းဝႃႈၵူၺ်းၼႆႉၶႃႈၼေႃႈ။ ပေႃးတႅမ်ႈတႅမ်ႈတႅမ်ႈၸိူင်ႉၼႆၶႃႈ။ သေႃ ဢို သို ၼေႃ ဢႃ ၼႃ မေႃ ဢီ မိ သိုၼႃႇမိ ၵေႃႈပဵၼ် လူမ်းလူင်တေၶဝ်ႈမႃးၼႆႉၶႃႈၼေႃႈ။ လူမ်းၽီႁုင်ၼၼ်ႉၶႃႈၼေႃႈ တေမႃးၼႆႉၶႃႈၼေႃႈ။ ၶဝ်ဝႃႈ သိုၼႃႇမိ ၼႆႉၶႃႈ။ မေႃ ဢႃ မႃ ႁေႃ ဢႃ ႁႃ တေႃ ဢႃ တႃ ရေႃ ဢို ရိ မႃႁႃတႃလို ၼႆႉၶႃႈၼေႃႈ။ မႃႁႃတႃလိုၵေႃႈ ပွင်ႇဝႃႈ မႃႁႃပေႃႈထဝ်ႈႁႃႉ ၼႆႉၶႃႈၼေႃႈ။ တၢင်းတႆးတေဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵႂၢမ်းဢၢၼ်ႇ ၵေႃ ဢို ၵို ၼႆႉၶႃႈၼေႃႈ။ ဢၼ်ၼႆႉတႄႉ ၸိူဝ်းၼႆႉတႄႉ ပိူၼ်ႈပေႃးသူၸႂ်ႉၵၼ်ၼႆႉၶႃႈၼေႃႈ။ မၼ်း ပိူၼ်ႈတႅမ်ႈဝႆႉ ၶဝ်ၵေႃႈ ၽိုၵ်းဝႃႈ ဢၢၼ်ႇၵႂႃႇၸွမ်းၼၼ်ႉၶႃႈၼေႃႈ။ ပေႃးၶႂ်ႈႁၼ်ၸႂ်ႉၼႆႉၶႃႈၼေႃႈ။ တူဝ်မႄႈလိၵ်ႈၸိူဝ်းၼႆႉၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းတေၵႂႃႇသရႃႇဢို ၼႆႉၶႃႈၼေႃႈ။ ၵမ်ႈၼမ်ၵေႃႈ ၶဝ်တေၸႂ်ႉၵၼ် သရႃႇဢို ၼႆႉၶႃႈၼေႃႈ။ ၽိုၵ်းဢၢၼ်ႇသၵူတ်ႇၶမ်း သရႃႇဢို ၼႆႉၶႃႈၼေႃႈ။ ၵမ်းၼႆႉၵေႃႈ မႃးသရႃႇဢိုယဝ်ႉၼႆႉၶႃႈၼေႃႈ။ ဢၼ်ၼႆႉပဵၼ်သဵင်သုင်ၶႃႈၼေႃႈ။ ၶေႃ ဢို ၶို ၼႆႉၶႃႈ။ ငေႃ ဢို ငို ဢၼ်ၼႆႉပဵၼ်သဵင်တႅမ်ႇၶႃႈၼေႃႈ။ ၸေႃ ဢို ၸို သဵင်ၵၢင်ၶႃႈ။ သဵင်သုင် သဵင်တႅမ်ႇ သဵင်ၵၢင်ၼႆႉၶႃႈၼေႃႈ။ ၶေႃ ဢို ၶို ငေႃ ဢို ငို ၸေႃ ဢို ၸို ၼႆႉၶႃႈ။ ၶျေႃ ဢို ၶျို သဵင်တႅမ်ႇၶႃႈၼေႃႈ။ သေႃ ဢို သို တေႃ ဢို တို ထေႃ ဢို ထို တေႃ ဢို တို ပေႃ ဢို ပို မေႃ ဢို မို မေႃ ဢို မို ၼႆႉ မီးသွင်တူဝ်ၼႆႉၶႃႈၼေႃႈ။ ဢဝ်တူဝ်လဵဝ်ၵူၺ်းၼႆႉၶႃႈၼေႃႈ။ ဢၼ်ၼႆႉဢဝ်ၶႃႈ။ မေႃ ဢို မို ယေႃ ဢို ယို ရေႃ ဢို ရိ သေႃ ဢို သို ရေႃ ဢို ရိ ဢေႃ ဢို ဢို ႁေႃ ဢို ႁို ႁေႃ ဢို ႁို ၼႆႉၶႃႈၼေႃႈ။ ဝႃႈၵႂႃႇၸိူင်ႉၼႆၶႃႈၼေႃႈ။ မၼ်းၵေႃႈယၢပ်ႇသင်ၼင်ႇၵဝ်ႇၼႆႉၶႃႈၼေႃႈ။ ၶေႃ ဢို ၶို ၵေႃႈ တွင်းဢဝ်လိၵ်ႈတႆးၼႆႉၶႃႈၼေႃႈ။ ပေႃးၶႃႈမေႃလိၵ်ႈတႆးတႄႉၵေႃႈ မၼ်းၵေႃႈဢမ်ႇယၢပ်ႇၵၼ်ၼႆၶႃႈၼေႃႈ။ ၶႃႈတေသွင်တၢင်ႇဝႃႈ ပႅတ်ႈၶိုဝ် ယၵ်းၶိုဝ်ၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တွင်းဢဝ်ၼၼ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ႁဝ်းၶႃႈတေၵႂႃႇထႅင်ႈ ၽိုၵ်းဢၢၼ်ႇၶမ်းသရႃႇဢိုဝ်ၼႆၶႃႈ။ မေႃဢိုဝ် မိုဝ်း၊ ထေႃဢိုဝ် ထိုဝ်၊ မိုဝ်းထိုဝ်ၼႆၶႃႈၼေႃႈ။ မိုဝ်းထိုဝ်ၵေႃႈ ပွင်ႇဝႃႈ မိုဝ်းထိုဝ်ႁဝ်းၼႆၶႃႈၼေႃႈ၊ ၾူၼ်းႁဝ်းၼႆၶႃႈၼေႃႈ၊ မိုဝ်းထိုဝ်ၼႆၶႃႈ။ ၶဝ်ဢၢၼ်ႇဝႃႈၸိူင်ႉၼၼ်ၶႃႈၼေႃႈ။ မေႃဢိုဝ် မိုဝ်း၊ ထေႃဢိုဝ် ထိုဝ်၊ မိုဝ်းထိုဝ်ၼႆၶႃႈ။ ထႆးၶဝ်ႁွင်ႉၸိူင်ႉၼၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်ႁွင်ႉဝႃႈ โทรศัพท์ မိူၼ်ၵၼ်ၶႃႈၼေႃႈ၊ မိူၼ်တင်း ႁွင်ႉၸွမ်းဢင်းၵိတ်ႉၼႆၶႃႈၼေႃႈ။ မိုဝ်းထိုဝ်ၼႆၶႃႈ။ သေႃဢႃသႃႇ တေႃဢိုဝ်လိုဝ် သလိုဝ်ၼႆၶႃႈ။ ဢၼ်ၼႆႉဢၢၼ်ႇဝႆးဝႆးၼႆၶႃႈၼေႃႈ။ ပေႃးပွင်ႇတူဝ်တႄႉၵေႃႈဝႃႈ သေႃဢႃသႃႇ တေႃဢိုဝ်လိုဝ်ၼႆၶႃႈၼေႃႈ။ သလိုဝ်ၼႆၶႃႈ။ သလိုဝ်ၵေႃႈ ပွင်ႇဝႃႈ သၢႆလိုဝ်ႁဝ်းၼႆၶႃႈၼေႃႈ။ ႁေႃဢိုဝ်ႁိုဝ် ႁေႃဢႃႁႃ ႁိုဝ်ႁႃၵေႃႈ ပွင်ႇဝႃႈ ၶႂ်ႈၶူဝ်ႁိုဝ်ႁႃၼႆ ႁူႉၶူဝ်ၶူဝ်ၼႆၶႃႈၼေႃႈ။ ႁေႃဢႃႁႃ လေႃဢိုဝ်လိုဝ် ႁႃလိုဝ် ႁႃလိုဝ်ၵေႃႈ မိူၼ်ၸိူင်ႉၼင်ႇဝႃႈ ၸုမ်းလႄႈၸုမ်းၽိတ်းၵၼ်ယဝ်ႉၵေႃႈ ၵမ်းၼၼ်ႉၵေႃႈ တေမႃးတူၵ်းလူင်းဢဝ် ငမ်းယဵၼ်ၵၼ်ၼေႃႈ ၼၼ်ႉၶႃႈၼေႃႈ။ တေဢမ်ႇယိုဝ်းၵၼ်ၼေႃႈ တေဢမ်ႇၽိတ်းၵၼ်ၼေႃႈ ၼႆၵေႃႈ မႃးဢုပ်ႇၵၼ် ႁႃလိုဝ်ၵၼ်ၼႆၶႃႈၼေႃႈ။ ထႆးၶဝ်ႁွင်ႉၸိူင်ႉၼၼ်ၶႃႈၼေႃႈ။ ထေႃဢိုဝ်ထိုဝ် သေႃဢႃသႃႇ ထိုဝ်သႃၼႆၶႃႈၼေႃႈ။ ထိုဝ်သႃၵေႃႈ ပွင်ႇဝႃႈ ၵေႃႉမႃးယဵပ်ႇတိၼ်ႁဝ်းယဝ်ႉၵေႃႈ ၵမ်းၼၼ်ႉၵေႃႈ မၼ်းၵေႃႈဝႃႈ ၶႃႈဢမ်ႇလႆႈတင်ႈၸႂ်ၶႃႈ ဢၼ်ၼႆႉၶႃႈၼေႃႈ၊ ၶႃႈဢမ်ႇလႆႈပႃးၸႂ်သေႁဵတ်းၶႃႈ ဢၼ်ၼႆႉၵေႃႈ ၵမ်းၵေႃႈ ၵူၼ်းတီႈလႆႈယဵပ်ႇၺႃး ၶၢမ်ႇယဵပ်ႇၺႃးၼၼ်ႉၵေႃႈ မၼ်းၵေႃႈဝႃႈ ၵမ်းဢဝ်လွင်ႈတၢင်းသင် ၵမ်းၸႂ်လမ်မႂ်း ဢမ်ႇတင်ႈၸႂ်ႁဵတ်းလူင်ၼႆ ႁဵတ်းၼႆၼၼ်ႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ ထိုဝ်သႃၼႆၶႃႈၼေႃႈ။ ไม่ถือสาอะไร ႁဵတ်းၼႆၶႃႈၼေႃႈ။ ထႆးၵေႃႈလႆႈႁွင်ႉဝႃႈ ၵႂႃႇၸိူင်ႉၼၼ်ၼႆၶႃႈၼေႃႈ။ တေႃဢႃတႃ မေႃဢီမီ မေႃဢိုဝ်မိုဝ်း ထေႃဢိုဝ်ထိုဝ် တႃမီးမိုဝ်းထိုဝ်ၼႆၶႃႈၼေႃႈ။ တႃမီးမိုဝ်းထိုဝ်ၵေႃႈ ပွင်ႇဝႃႈ ပေႃႈထဝ်ႈႁဝ်းမီးမိုဝ်းထိုဝ် မီးၾူၼ်းၼႆၶႃႈၼေႃႈ။ ထေႃဢိုဝ်ထိုဝ် မေႃဢႃမႃ တေႃဢီလီ ဢၼ်ၼႆႉၶဝ်ဝႃႈ မႆႉယမူၵ်းၼႆၶႃႈၼေႃႈ။ တေႃဢီလီ ထိုဝ်မႃးလီလီၼႆၶႃႈၼေႃႈ။ ထိုဝ်မႃးလီလီၵေႃႈ ပေႃးတၢင်းတႆးၵေႃႈ ပဵၼ်မၢႆသဵင်သွၼ်ႉၼၼ်ႉၶႃႈၼေႃႈ။ ထိုဝ်မႃးလီလီၼႆၶႃႈ မႆႉယမူၵ်း ၶဝ်တႅမ်ႈၸိူင်ႉၼႆၶႃႈၼေႃႈ။ ပေႃးၶဝ်တႅမ်ႈ ၸိူင်ႉဝႃႈ ၶဝ်တႅမ်ႈလီလီၼႆၵေႃႈ တႅမ်ႈတူဝ်ၼႆႉယဝ်ႉၵေႃႈ မႃးတႅမ်ႈဢၼ်ၼႆႉၼႆၶႃႈၼေႃႈ။ ၵေႃႈပဵၼ်ဝႃႈ လီလီၼႆၶႃႈၼေႃႈ။ လွၵ်းလၢႆးတႅမ်ႈၵေႃႈ ႁဵတ်းၸိူင်ႉၼႆၶႃႈၼေႃႈ။ ထိုဝ်မႃးလီလီၼႆၶႃႈၼေႃႈ။ တီႈဝႃႈၵႂႃႇၸိူင်ႉၼႆၶႃႈၼေႃႈ။ ၽေႃဢႃၽႃ သေႃဢႃသႃ မေႃဢိုဝ်မိုဝ်း ၽႃသႃမိုဝ်းၵေႃႈ ပွင်ႇဝႃႈ မၼ်းၸိူင်ႉၵူၼ်းဢႃႈၼႆၶႃႈၼေႃႈ။ ဢဝ်မိုဝ်းလၢတ်ႈတေႃႇၵၼ်ၼႆၶႃႈၼေႃႈ။ ၶွင်ၽႃသႃမိုဝ်းၼႆၶႃႈ။ မေႃဢီမီ ၽေႃဢီၽီ မေႃဢိုဝ်မိုဝ်း မီးၽီမိုဝ်းၼႆၵေႃႈ ပွင်ႇဝႃႈ မၼ်းၸိူင်ႉဝႃႈ ၵူၼ်းၵေႃႉမေႃတႅမ်ႈႁၢင်ႈၼႃႇၼႆၶႃႈၼေႃႈ။ ယဝ်ႉၵေႃႈ ၵမ်းထႅင်ႈၵေႃႉမႃးႁၼ်ၵေႃႈဝႃႈ လၢႆးမိုဝ်းၶႅမ်ႉတႄႉၼႆ ၼႆၶႃႈၼေႃႈ။ ထႆးၶဝ်ဝႃႈ မီးၽီမိုဝ်းၼႆၶႃႈၼေႃႈ။ ၽေႃဢီၽီ မေႃဢိုဝ်မိုဝ်း တေႃဢီလီ ၽီမိုဝ်းလီၼႆၶႃႈၼေႃႈ။ ၽီမိုဝ်းလီၵေႃႈ ပွင်ႇဝႃႈ လၢႆးမိုဝ်းၶႅမ်ႉတႄႉၼႆ ၼႆၶႃႈၼေႃႈ။ ၶဝ်ဝႃႈ ၽီမိုဝ်းလီၼႆၶႃႈ။ တီႈဝႃႈၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးဢၢၼ်ႇသရႃႇဢိုဝ် လႄႈတင်းသရႃႇဢိုဝ်ၼႆၶႃႈၼေႃႈ။ လွၵ်းလၢႆးဢၢၼ်ႇ လွၵ်းလၢႆးဝႃႈမၼ်းၼႆၶႃႈ။ ႁဝ်းၶႃႈလႆႈမႃးလဵပ်ႈႁဵၼ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဵၼ်းသွၼ်လိၵ်ႈထႆးႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပၢတ်ႈၼႃႈမႃး ႁဝ်းၶႃႈၸင်ႇၵႂႃႇထႅင်ႈသရႃႇဢူ လႄႈတင်းသရႃႇဢူၼႆၶႃႈၼေႃႈ။ တေမီးၸိူင်ႉႁိုဝ်ၼႆ ႁဝ်းၶႃႈပႂ်ႉလဵပ်ႈႁဵၼ်းၵႂႃႇတူၺ်းၵႂႃႇၸွမ်းၵၼ်ထႅင်ႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵူႈၵေႃႉၶႃႈၼေႃႈ တီႈၶဝ်ႈမႃးတူၺ်းလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶႃႈ ပႆႇလႆႈၵူတ်းတိတ်းတၢမ်းၶႃႈႁဝ်းၼႆၵေႃႈ ၽၢၵ်ႇတိတ်းတၢမ်း ယူႇထုပ်ႉၶႃႈႁဝ်းဢိတ်းၼိုင်ႈၼႆၶႃႈၼေႃႈ။ မီးၸိုဝ်ႈဝႃႈ ၼွင်ႉၼွင်ႉၼႆၶႃႈၼေႃႈ။ တိတ်းတၢမ်းတီႈၼၼ်ႈၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၽဵတ်ႉၾဵတ်ႉပုၵ်ႉၶႃႈႁဝ်းၵေႃႈလႆႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။